ၵမ်း တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ်သင်ႇပၼ်လႄႈၶႃႈႁဝ်းၼႆႉ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွင်းၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူမ်း။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇ ၽႃႉယႂ်ႇၵႂၢင်ႈ တၢင်းမၢၵ်ႈမီး ပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃႉထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် လီၸႃႉတွၼ်ႈ ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇပိတ်ႉမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းတင်ႈႁိူၼ်းၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ ၽႂ်တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸႃႇရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမေးႁူမ်ႈတင်းလုၵ်ႈလၢင်း လဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၢတ်ႈၸူမ်းသႃႇ။ ပႃးႁူဝ်ပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈ ပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူင်ႉၵေႃႈ ၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်း မႃးၽၢၵ်ႇပၼ် ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းၸိုၼ်ႈၵတ်းယဵၼ်ၶႃႈၼႃႈ။ ၸႂ်ယႂ်ႇလုၵ်ႈ ပေႉၵၢၼ်၊ ၸႂ်ယႂ်ႇလၢၼ် ပေႉၶုၵ်ႉ၊ ၸႂ်ႁၢႆႉမေး ႁႂ်ႈလီ၊ ၸႂ်ၶီႇမေး ႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်ႉ လၵ်ႉၵူၼ်ႈ၊ ၸႂ်တႄႉၸၢင်ႈၶႆႈ လႆႈႁၼ်ၸၢင်ႈဢုပ်ႇ၊ ၸႂ်ပျေႃႇၸၢင်ႈပီး မီးငိုၼ်းၸၢင်ႈၵႆႉ၊ ၸႂ်ပိူၼ်ႈယႃႇၸႂ်လၢႆ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ၊ ၸႂ်ၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်တူဝ်ၵဝ်ႇၸၢင်ႈဝႆႈ၊ ၸႂ်ပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ၼိူဝ်ပီႈၼွင်ႉလုၵ်ႈလၢၼ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းဝႆႉ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၵေႃႈယဝ်ႉ တၢင်းၾဵတ်ႉပုၵ်ႉ တႆးထႆး 198 တၢင်းၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၵေႃႈယဝ်ႉ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈပဵၼ်ၶူဝ်းငိုၼ်းႁၢဝ်ႈၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်းပၼ်ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၸေးၸုင်တဵမ်ထူၼ်ႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈ မႃးႁေႃး ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေး တၢမ်ၶီႈမႆႈဝၼ်းၼႃႈၶိုၼ်း ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်ႇလီ ယိင်ႈပိုင်ႈၵိူဝ်ႇလီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းၼႃႈပီၼႆႉ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်မိူင်း ပိူင်ႁေႃၶမ်း ၶႃႈႁေႃၶမ်း ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ် ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးလႄႈ ႁႂ်ႈလႆႈပဵၼ်သႅင်ၽႆး ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းတူဝ်တၢင်းတွၼ်း ပုၼ်ႈၽွၼ်း ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေဢမ်ႇလႆႈသုမ်းၶိင်ႇၼႃႇလီ ၶွင်မွင်းယႃႉပႅတ်ႈၵၼ်လၢႆလၢႆ။ ပေႃးၸိူင်ႉၼင်ႇၼၼ် ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇလႆႈၼေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃႉ တီႈႁဝ်းပၢတ်ႈထၼႃႇယူႇ ၵႂႃႇၵိၼ်ၵႂႃႇ တေလီသေဢွၼ်တွၼ်းသေၵဝ်ႇၶႃႈ။ ယူႇတၢင်းၼႆႉ ပုၵ်ႈၸေႃႇလႆႈတီႈလႂ် ပေႃႈၸေးလေး၊ ယူႇတၢင်းၼၼ်ႉ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၽုၺ်ႇၵႂၢမ်းၵေႃႈလႆႈ၊ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူလမ်းတူဝ်၊ ၶႃႈႁဝ်းယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ၊ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ၊ ၵုင်ႇၵုၼ်းမုၼ်ငဝ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၵူမ်ႈၵွမ်ႈၼွမ်းဝႆႈ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းမဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း၊ သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင်၊ သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ၸဵမ်ဢၼ်ပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ သြႃႇသမႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင်ပႃး ၸဵမ်ဝၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလူၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း သြႃႇသမႃးၸဝ်ႈႁဝ်းၶႃႈ ၵူႈတီႈၵူႈတၢင်း ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇ ၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃး သူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃးၵိၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိင်းၶိင်း သြႃႇပိင်ႇၺႃႇ ဢတ်ႉထရသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃၶဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ ႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရႃႇ ၽၢၼ်ထွင်ၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ် ၵူႈၸဝ်ႈၵူႈပႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် ဢမ်ႇတၼ်းလႆႈ ၽိတ်ႈပၢင်း ႁွတ်ႈၽႅဝ်ထိုင်သေတႃႉၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈၼၼ်ႉ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႈမျႃႉထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႇလႂ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႈၶၢဝ် မႃးၵူဝ်းၵႆႇတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 15 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 12 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ တီႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ လႆႈၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ တေလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽႆးၸပ်းတဵၼ်းတႆႈ သၼ်ႇတၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ ႁႂ်ႈမျွၵ်ႈပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ပထၼႃႇတၢင်းယူႇလီၵေႃႈ ၸဵဝ်းလႆႈယူႇလူၺ်ႈတၢင်းယူႇလီ၊ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈၸဵဝ်းယူႇလူၺ်ႈတၢင်းမၢၵ်ႈမီး၊ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃႈတၢင်းၵဵဝ်ႇၸႃး တင်းၽူဝ်တင်းမေး လႆႈယူႇလူၺ်ႈဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈတၢင်းလိူင်ႇၵေႃႈ ႁႂ်ႈယူႇယၢၼ်ၵႆ၊ တၢင်းၵႂႃႇတၢင်းပႆၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉ ႁႂ်ႈထွၵ်ႇ ႁႂ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေႃႇပေႃးထိုင်ၸူဝ်ႈလုၵ်ႈၸူဝ်ႈလၢၼ် ၵေႃႈမႃးသိုပ်ႇသၢၼ်ဢဝ် ဢုၵ်ႉၸႃႇပိၵ်ႉၸေး ႁိူၼ်းယေးၸိူဝ်ႉၶိူဝ်းၶွင်ပေႃႈမႄႈ ၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ ၼႃႈၵၢၼ်ၼႄႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ ၽူဝ်မေးၵေႃႈ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး တႃႇဝုၼ်ႇပုၼ်ႈၽွၼ်း လႆႈလူင်းဢလၢင်းတၼ်း လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ၵွပ်ႈပိူဝ်ႈပုၼ်ႈၽွၼ်းသၢႆမႁႃႇမႅတ်ႉတႃႇ မျႃႉထွၵ်ႇမျွၵ်ႈပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈ ႁႂ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်း ၸၢတ်ႈပၢၼ်ၵူၼ်း ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 15 ၼႂ်းလိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ လိူၼ် 12 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ ယဝ်ႉၵေႃႈ လိူၼ် 12 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းသင်ၵေႃႈ တၢင်းပုၵ်းတၢင်းႁူပ်ႉထူပ်းၺႃး ဝၼ်းဢင်းၵႃး ပေႃးပဵၼ်လိူၼ် 12 ၶႃႈ။ လပ်းၵိၵ်ႉၵေႃႈ ပွင်ႇဝႃႈ တေလႆႈလပ်း 15 ၶမ်ႈ။ သၵ်ႉၵရဵတ်ႈပီတႆး 2119 ၼီႈ တေၵႂႃႇသုတ်းသဵင်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 20 ၼႆႉယဝ်ႉ ဝူင်ႈတၢင်းၼႃႈၼႆႉယဝ်ႉ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈ ဢမ်ႇပႆႇမီးတဵၼ်းၵေႃႈ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈ တႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ႁႂ်ႈလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း လွႆးပႅတ်ႈပႃး ၵျႃႇသပတေး ဝၼ်းၽတ်းတီႈ 20 လိူၼ် 12 လပ်း ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး ၼႂ်းပီ 2119 ၼီႈ ယဝ်ႉၵေႃႈ သွၵ်ႈၵျႃႇ ဝၼ်းသုၵ်းတီႈ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ တေငဝ်ႈၶဝ်ႈ သၵ်ႉၵရဵတ်ႈပီမႂ်ႇတႆး 2120 ၼီႈ ဝၼ်းၼၼ်ႉၵေႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼင်ႇႁိုဝ်ႁဝ်းၶႃႈ တေလႆႈယူႇလီ တေလႆႈမၢၵ်ႈမီး တေလႆႈလီသေဢွၼ်တွၼ်းသေၵဝ်ႇ။ ဢူဝ်း တႃႇယူႇၵႂႃႇၵိၼ်ၵႂႃႇ ၼႂ်းသၵ်ႉၵရဵတ်ႈပီတႆး ယူႇၵႂႃႇထႅင်ႈ 365 ဝၼ်း လိူၼ်တင်း 12 ႁူၺ်ႇ ၼင်ႇႁိုဝ်ႁဝ်းၶႃႈ တေလႆႈယူႇလီမၢၵ်ႈမီး လႆႈၵိၼ်လိူင် လူႇလိူင် ၼုင်ႈလိူင်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီမၼ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ ၶႃႈမၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆမႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၶႃႈ လွင်ႈၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ မိူၼ်ၼင်ႇၸိူဝ်းၸႃႉပိူၼ်ႈမီးပိင်ႇၺႃႇ တၢင်းႁူႉတၢင်းမေႃၼေႃႈ တေၸႃႉဢဝ်ႁၵ်ႉၼႄႇ ႁၵ်ႉလမ်လမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉဢဝ်တႃၵုပ်ႉတႃၵွင်ဝႃႈ ၸႃႉၸိူဝ်းၼႆႉ ဢူဝ်း ၶႅမ်ႉၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတၢင်းႁိူဝ်ႈပိူင်သႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇသမႃး ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 12 ၸိုဝ်ႈဝႃႈ မႁႃႇၸရေႃးယၢပ်ႇယၢမ်း ပဵၼ်မင်ႇၵလႃႇ တႃႇတီႈတေလပ်း လမ်းလိုပ်ႈၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း တီႈႁဝ်းဢမ်ႇၵျိူၵ်ႈ ၵူႈသမ်ႇၵူႈလွင်ႈ လွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ။ ၸမ်တေပၢတ်ႈထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ မဝ်ႇၵႃး တီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ ဢရိယသင်ႇၶႃႇ သြႃႇသမႃးၸဝ်ႈႁဝ်းၶႃႈ ၽူႈၵျၢင်ႉလီၵမ်လီ တီႈၸဝ်ႈႁဝ်းၶႃႈလႆႈလူင်းသိမ်း ၼႂ်းဝႃႇသၢမ်လိူၼ် ၸဝ်ႈႁဝ်းမဵတ်ႉတႃႇႁႂ်ႈၶႃႈလႄႈ မႃးၼွၵ်ႈႁဵတ်းပဵၼ်မုၼ်ၽွင်ပွင်လေႃး ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးသေလႄႈ ပဵၼ်မတ်ႉပဵၼ်ႁေႃႇယဝ်ႉ ယဝ်ႉၵေႃႈပဵၼ်ထူပ်းယဝ်ႉၼႆၵေႃႈ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈလႆႈၵူဝ်းၵႆႇတႆႈၵၼ် ဝႆႈၽြႃးၵူႈၶမ်ႈၵူႈၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ တၢင်ႇသွမ်းတေႃႇတီႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးတီႈၸဝ်ႈတီႈႁႃႈလႅမ်ႈ။ ႁဝ်းၶႃႈလုၵ်ႈလၢင်းပဵၼ်ႇပွၵ်ႈႁိူၼ်းယေး တေမႃးၼွၼ်းၸွမ်းပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး မီးၵူၼ်းၶဝ်ႈဢွၵ်ႇၼႂ်းၼႃႈႁိူၼ်းႁဝ်း ၸႃႉၸိူဝ်းၼႆႉ ႁႂ်ႈလႆႈလၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပၢႆဢမ်ႇပေႃးၸိူဝ်းၸႃႉတေတႆႈ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ တီႈႁဝ်းၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁဝ်းဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇ ႁႂ်ႈတႆႈၽၢႆႇသၢႆႉမိုဝ်း တီႈပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈတႃႇသေႇ တေၶဝ်ႈပႃႇၶဝ်ႈထိူၼ်ႇ တႆႈလၢတ်ႈထႅင်ႈ 16 လႅမ်ႈတႃႇသေႇ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တိမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈၼေႃႈ။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ၶႅမ်ႉၼႃႇၶႃႈ။ တီႈၼႃႈႁိူၼ်းၵေႃႈ ၶႅမ်ႉလီၼႃႇ တေမၼ်ႈၵိုမ်းၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ၽူႈလႆႈၵေႃႇတင်ႈၼႃႈႁိူၼ်း တေၸႃႉတႅပ်းတတ်းဢဝ်ၵၼ် ပဵၼ်ၽူဝ်ပဵၼ်မေး မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈ ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ သူးတွင်းတိူင်ႇၶႃႈ တိမ်ႇၽိတ်ႈမႃးမီးဝၢၼ်ႈမိူင်း တိမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၵဵဝ်ႇၺႃး တီႈႁဝ်းမီးတၢင်းၵဵဝ်ႇၸႃးမႃး ဢမ်ႇပႆႇလႆႈဢွင်ႇပွင်ႇဝႃႈ ႁႂ်ႈၵုင်ႇၵူၼ်းမုၼ်ငဝ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈမျႃႉလႆႈထွၵ်ႇလႆႈမျွၵ်ႈ ပိုတ်ႇၽုၺ်ႇၵၢမ်ႇၸတႃႇ ဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး ၼင်ႇႁိုဝ်တေလႆႈႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၼမ်လိူင်ႇတွၼ်းၵႂႃႇၼႃႈ သူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၶႃႈ တေႁူမ်ၸူမ်းႁပ်ႉတွၼ်ႈ ငိုၼ်းႁဵင်ငိုၼ်းသွင်ႇ ငိုၼ်းသႅၼ်ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေး ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ သူးတွင်းတိူင်ႇၶႃႈ။ ဝၼ်းမိူဝ်ႈၼႆႉ ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵႆႇ ၽႂ်ၸပ်းတဵၼ်းတႆႈ ပူႇၸေႃႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပီႈၼွင်ႉတၢင်း ၼွင်ႁွႆဝႃႈ သႃလပီးဝႃႈ ပီႈၼွင်ႉၶူဝ်မုင်းဝႃႈ တၢင်းလွၼ်ႉၸၼ်ႉဝႃႈ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉသၼ်ၵမ်ပႅင်း လွႆသၵဵတ်း ပီႈၼွင်ႉမႄႈၵႃႉ ၸႃႉၸိူဝ်းၼႆႉ ၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပူႇၸေႃႇၶွင်တႄႉတႄႉ လႄႈလႆႈပၢတ်ႈလႆႈၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ် ဢဝ်ၵမ်ဢဵၼ်ႁႅင်း ၸေႇတၼႃႇ တင်းသတ်ႉထႃႇပဵၼ်လႆႈ တႃႇတီႈတေလႆႈသၢင်ႈတႃႇၼ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူႇလူၺ်း ၼႃႈၵျွင်းဝတ်ႉသီသုၽၼ်း တီႈမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း မႃးပူႇၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယူႇတီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ။ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇၵေႃႈ ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် သႅင်ႇလၢၼ်ႉပိူၼ်ႈယူႇၼႃႈ ၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ၵႂႃႇပူႇၸေႃႇလႆႈတီႈၼၼ်ႈတီႈလဵဝ်။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ပူႇၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဢလူဝ်း ပုၵ်ႈၸေႃႇမႃးတႃႇသေႇ ပေႃႈၸေးလေး လီသေဢွၼ်တွၼ်းသေၵဝ်ႇၶႃႈ။ ပိူၼ်ႈဢိုပ်းႁဝ်းလႆႈၵိၼ် ပိူၼ်ႈယွပ်ႇယွမ်းႁဝ်းတူဝ်းတွၼ်းၶႃႈ။ ပီႈၼွင်ႉတၢင်းၼိူဝ်လွႆၶႃႈ လႆႈမႃးပုၵ်ႈၸေႃႇ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႃႈလႄႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈဢၼ်ၼႆႉၶႃႈၼေႃႈ တၢင်းၵႃႈလႄႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ်။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ် ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ႁႂ်ႈသတိလွင်ႈၽေးၶိူင်ႈၸၢၵ်ႈ ၵူၼ်းၸၼေႇလႄႈ ဢၢင်ႇၵႃႇ ဝၼ်းၵၢၼ်းလႄႈဝၼ်းသဝ် ပီႈၼွင်ႉႁဝ်းၶႃႈ ယူႇလူၺ်ႈၶိူင်ႈၸၢၵ်ႈ ယူႇတႃႇသေႇ ႁပ်ႉၵိၼ်ၸၢင်ႈတေႃႉတၢင်ႇ ႁပ်ႉၶၢမ်ႇယူႇၸွမ်းၶိူင်ႈၸၢၵ်ႈ ၼင်ႇႁိုဝ်ဢႃႇယုဝႃႇသၢၵ်ႈတေယိုၼ်းယၢဝ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တေဢမ်ႇလႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ ဝႃႈၼၼ်ၵေႃႈ ပေႃးထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈၵေႃႈတေလႄႇၵၼ်တႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ပၢႆပေႃး ၸိူဝ်းၸႃႉၵိူတ်ႇပီမၢၵ်ႇၶၢမ်ႇ ဝၼ်းမၢၵ်ႇၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ပိူဝ်ႈ ၸႃႉၸိူဝ်းၼႆႉ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ မီးတၢင်းၽတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ပိူၼ်ႈတေလႆႈယူႇလူၺ်ႈတၢင်းယူႇလီ ၼင်ႇႁိုဝ်ပိူၼ်ႈတေလႆႈယူႇလူၺ်ႈတၢင်းမၢၵ်ႈမီး ၽူဝ်လႄႈမေး မေးလႄႈၽူဝ် တေလႆႈယူႇၸွမ်းဢုၵ်ႉၸႃႇပိၵ်ႉၸေး ႁိူၼ်းယေး လုၵ်ႈလၢင်းလုၵ်ႈလၢၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉ ၵူႈဝၼ်းလိူၼ်လပ်း ပိူၼ်ႈၵေႃႈတႆႈပႅတ်ႈၵၼ်ယူႇတႃႇသေႇ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ် 12 လပ်း ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ၵမ်းတေသပ်းလႅင်းၼႄပၼ်ဝႃႈ ပီမၢၵ်ႇၶၢမ်ႇ မီးပီႁၢင်ႈလၢႆလၢႆ ၵူၼ်းၸၼေႇၵေႃႈ မီးတၢင်းၽၢင်ႉသတိပႃး ၵူၺ်းၼႃႇဝႃႈ ၵဵဝ်ႇၸႃးတႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈပိူၵ်ႇမၢၵ်ႇၸွၵ်ႇ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းသိမ်းၼမ်လိူင်ႇလႆႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇၸႂ်ႉ သီလႅင်သီၶွင်ႇ သီၶမ်းသီလိူင်။ ၼႆႉၵၢမ်ႇၸတႃႇဝႃႇသၼႃႇၵူၼ်း ၸၼေႇဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၽႂ်ၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈသႅင်ႇဢၼ်ၼႆႉၶႃႈၼေႃႈ။ ၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၶျႆးပရႃႇၵၢၼ် မိူင်းၽၢင်ၵေႃႈ ပုၵ်ႈၸေႃႇလႆႈတီႈလဵဝ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး ၵူၼ်းၸၼေႇဝၼ်းသဝ် လူသိုဝ်ႉဝၼ်းႁၢင်ႈလီဢေႃႈ။ လႆႈၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ဝႃႈပေႃႈၸေးလေးၶႃႈ ၶႃႈပုၵ်ႈၸေႃႇတီႈၼႆႈ ပုၵ်ႈၸေႃႇတီႈလႂ်ၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈၸူဝ်ႉသၢႆမႆၼႆႉၶႃႈ။ ဢေႃႈ တၢင်းၵဵင်းမႆႇၶႃႈ။ မႄႈၸူဝ်ႉသၢႆမႆ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်လႄႈလုၵ်ႈ။ ဢေႃႈ ဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼႃႇ တၢင်းတူၵ်းၵူဝ်ႇပွၼ်ႉႁဝ်း ဝဵင်းၵုမ်ၵၢမ်ၼၼ်ႉၼႃႇ။ ဢေႃႈ ၶႃႈ။ ၶႃႈ ပုၵ်ႉၸေႃႇတီႈၼၼ်ႈ ၵူဝ်းၵႆႇတႆႈ ဢၼ်ၼႆႉ ဝၼ်းၸၼေႇ ဝၼ်းသဝ် တီႈ 15 ၼႆႉ ၶႅမ်ႉၼေႃႈ။ လုၵ်ႈၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းတၼင်းၼူၺ်ႇဢေႃႈ။ ဢိူဝ်ႈ လႆႈ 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 ပုၵ်ႉၸေႃႇတႆႈ ဝၼ်းတီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီၼႃႇ။ ဢေႃႈ ၶႃႈ။ ၶႃႈ ယိၼ်းလီလုၵ်ႈ။ ၵႂႃႇတီႈမိူင်းလႂ်လႃႇလုၵ်ႈ။ မိူင်းလၢႆးၶႃႈၶႃႈ။ ၵိူတ်ႇၸၢတ်ႈတီႈမိူင်းလၢႆးၶႃႈၶႃႈ ပေႃႈၶႃႈ။ မီးၼႃႈႁိူၼ်းၼေႃႈ လုၵ်ႈၼေႃႈ။ မီးယဝ်ႉၶႃႈ မီးလုၵ်ႈၵေႃႉၼိုင်ႈၶႃႈ။ လီ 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 ယူႇလူၺ်ႈၵၼ် မဵတ်ႉတႃႇ ယူႇလူၺ်ႈၵၼ် ႁၵ်ႉၵၼ် ပႅင်းၵၼ်ၼႃႇ လုၵ်ႈၼႃႇ။ ဢေႃႈၶႃႈ ပေႃးတေလႆႈၶႃႈ ယူႇလီၵိၼ်ဝၢၼ်ၵၼ် တင်းႁိူၼ်းတင်းယေးၶႃႈၼေႃႈ။ ဢေႃႈ ယူႇလီၵိၼ်ဝၢၼ် လုၵ်ႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ ႁႄႇလူဝ်ႇၶႃႈ။ ပေႃႈသြႃႇ။ ဢေႃႈ ဝႃႈႁိုဝ်လုၵ်ႈ။ ၶႃႈ ပူႇၸေႃႇမႃးတဵၼ်းပေႃႈသြႃႇၼၼ်ႉ ပေႃးတႆႈၼႆ တေတွင်းႁိုဝ်ၶႃႈၵေႃႈ။ တႅမ်ႈၼႃႇမႃႉၸိုဝ်ႈသဵင် ၵွၵ်းဢဝ်ၸဵပ်းၽိူၵ်ႇၸဵပ်းမၢၼ်ႇ ၵွၵ်းဢွၵ်ႇပႅတ်ႈၼေႃႈ လုၵ်ႈၼေႃႈ။ ဢေႃႈၶႃႈ။ တႅမ်ႈၼႃႇမႃႉၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈၼႃႇ လုၵ်ႈၼႃႇ။ ဢေႃႈၶႃႈ။ ဢဝ်လႅမ်ၸဵပ်းၽိူၵ်ႇဝႆႉၽၢႆႇသၢႆႉ ၸဵပ်းလိူင်ဝႆႉၽၢႆႇၶႂႃ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ။ လုၵ်ႈပုၵ်ႉၸေႃႇတီႈလႂ်မႃးလႃႇ လုၵ်ႈ။ ၶႃႈ ပုၵ်ႉၸေႃႇမႃးတီႈၸဝ်ႈမႄႈၸႃႇမထေးဝီးဢေႃႈ။ လႆႈ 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 သူးတွင်းထိုင်ၵူဝ်းၵႆႇတႆႈၼႃႇ လုၵ်ႈၼႃႇ၊ သူးတွင်းထိုင်သၼ်ႇတႃႉၵၢင်ၸႂ် တီႈၽတ်ႉထၼႃႇ ၸိူဝ်းလႆႈႁူပ်ႉထူပ်းၺႃးၼႃႇ။ ဢေႃႈၶႃႈ ၶႃႈဝႃႈ ဢေႃႈ ပိူၼ်ႈတွင်းဢဝ်ၽႆးလူၼ်ႉတၢင်းတႂ်ႈမၼ်းၼႆၶႃႈ။ ပၵ်းၼႂ်းသၢႆး လုၵ်ႈ ပၵ်းၼႂ်းသၢႆးၶႃႈဢေႃႈ လုၵ်ႈ။ ဢေႃႈ ပၵ်းၼႂ်းသၢႆး သမ်ႉမီးသၢႆးတွင်းဢီႈၶႃႈၼၼ်ႉ။ ဢၼ်ၼႆႉ ၸွင်ႇမီးၵွၵ်းၼမ်ႉၼူမ်းႁိုဝ် လုၵ်ႈ၊ ၸွင်ႇမီးတီႈတမ်းတဵၼ်းၸိူဝ်းၼႆႉ ၸွင်ႇမီးႁိုဝ်။ သမ်ႉမီးၶႃႈၼႃႇ။ ပေႃးဢမ်ႇမီး ပေႃးဢမ်ႇတၼ်း မိူဝ်ႈၼႆႉ မိူဝ်ႈၽုၵ်ႈ ၸွင်ႇၵႂႃႇႁႅၼ်းလႄႈ လုၵ်ႈ။ ဢေႃႈ သႂ်ႇၼႂ်းပၢၼ်ႉၼႂ်းၽိူၼ်ၸိူဝ်းၼႆႉၼေႃႈ လုၵ်ႈၼေႃႈ။ ဢၼ်ၼၼ်ႉ မီးပၢၼ်ႉလႆႈမီးယူႇၶႃႈ။ ပိူၼ်ႈလီယွႆႉၼမ်ႉတႃတဵၼ်း လီၽႆးႁုမ်းၵူၼ်ႈတဵၼ်းၼေႃႈ လုၵ်ႈၼေႃႈ။ ပၵ်းၼႂ်းသၢႆးၸိူဝ်းၼႆႉလႆႈ ဢမ်ႇၼၼ် သႂ်ႇတီႈတမ်းတဵၼ်းလႆႈၼေႃႈ။ ဢေႃႈၶႃႈ။ ၶႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈၶႂ်ႈထၢမ် ပေႃးၸႂ်ႈလႄႈၶႃႈဝႃႈ ၶႃႈတေၵႂႃႇႁႃမေႃဢိတ်း တေၵႂႃႇဝၼ်းလႂ်လီၶႃႈၼႄႇ။ ၵူၼ်းဝၼ်းသင်လုၵ်ႈ။ ဝၼ်းပုတ်ႉဢေႃႈ ဝၼ်းပုတ်ႉၵၢင်ဝၼ်းၶႃႈ။ လႆႈၶႃႈ မီးဝၼ်းတီႈ 15၊ 15၊ 17 လႆႈၼႃႇ။ 15၊ 17 ၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈ ပေႃးၼၼ်ၵေႃႈ ဝၼ်းထီႉ 17 လႆႈၶႃႈၼေႃႈ။ လႆႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းၽႃႈၼႃႇလုၵ်ႈၼႃႇ။ ၸဝ်ႈတီႈၵႃႈႁိူၼ်းၼႆႉၶႃႈ။ ၸႂ်ႈယဝ်ႉ တီႈ ႁိူၼ်း တီႈႁိူၼ်းႁဝ်းၶႃႈဢေႃႈ။ တႄႉၶႃႈ ႁဵတ်းလုၵ်ႈလဵင်ႉပိူၼ်ႈယူႇၵႃႈႁိူၼ်းပိူၼ်ႈၼေႃႈ။ ၵေႃႈဢမ်ႇပဵၼ်သင် ႁဝ်းၵေႃႈဝႆႈလၢႆလၢႆၵေႃႈလႆႈ ပေႃးပိူၼ်ႈ ပေႃးတီႈယူႇတီႈၵိၼ်ႁဝ်းၼၼ်ႉၼႃႇ ယူႇၸွမ်းပေႃႈလဵင်ႉၼႃႇ။ ဢေႃႈၶႃႈ။ ႁဝ်းၵေႃႈလၢတ်ႈတီႈၼၼ်ႈၼႃႇလုၵ်ႈၼႃႇ။ ႁဝ်းၵေႃႈဢမ်ႇပဵၼ်ဢၼ်ယႂ်ႇၼႃႇ ၶႂၢင်ၵႂႃႇယဝ်ႉၵေႃႈၼႆႉၵေႃႈ ယႃႇပေႁႂ်ႈတူၵ်းတၢင်းၶၢၼ်ၸႂ် ယႃႇပေၸပ်းယေႃးၵႃႇၼႃႇၼႆၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈယူႇတၢင်းၵုင်းထဵပ်ႈ တၢင်းဢၼ်ၼႆႉၶႃႈ မႄႈလိင်ႉ သွႆး 31/1 ၼႆႉဢေႃႈ။ တီႈလႂ်လႃႇ လၢတ်ႈၽၢဝ်ႇၼႆႉ။ တၢင်း ပိူၼ်ႈႁွင်ႉဝႃႈ ၸမ်သၢမ်လူင်ဢေႃႈ။ ဢေႃႈ ႁိမ်းသၢမ်လူင်ၼႆႉၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိၶူဝ်လမ်ၶႃႈ။ ပိူၼ်ႈၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉသၢမ်လူင်ၼႆႉ ပီႈၼွင်ႉသၢမ်လူင်။ မိူဝ်ႈၶႃႈယူႇၵဵင်းမႂ်ႇတႄႉ ၶႃႈၵႂႃႇပုၵ်ႉၸေႃႇၶွင်ပေႃႈၸေးလေးၵႃႈတီႈဝတ်ႉၽြႃးသိင်ၸိူဝ်းၼႆႉဢေႃႈ။ လႆႈ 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 ၵူဝ်ၵႆႇ ဢသၢၵ်ႈၵႃႈႁိုဝ်လႃႇ။ ပဵၼ်သိပ်း ပဵၼ်သိပ်းႁႂ်ႈၼႆ မၢင်ပွၵ်ႈ မၢင်ပွၵ်ႈၵေႃႈ ၸႂ်ႉတႆးၵေႃႉသူင်ႇမႃးႁႂ်ႈၼႆၶႃႈ။ လႆႈ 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 လုၵ်ႈ ၵူဝ်ၵႆႇ တႆႈတႃႇသေႇၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ၶႃႈ ၶွပ်ႈၶုၼ်ၶႃႈ ၶႃႈ။ မႂ်ႇသုင်ၶႃႈ။ ပီႈၸေးလေးၶဝ်တၵ်ႉမႃးဝႃႈ ၼွင်ႉၶမ်းယု ယွၼ်းၶေႃႈၵႂၢမ်းမင်ႇၵလႃႇ တွၼ်ႈတႃႇပီႈၸေးလေး ဢၼ်မီးမေးၼႆႉ ႁႂ်ႈတွႆႇဢွၼ်ႇလူးၼႆဝႃႈ။ ဢၼ်ၼၼ်ႉၵေႃႈ ဝႃႈတႃႇပီႈၸေးလေးၼႆႉ ပိူၼ်ႈၶႂ်ႈၸွမ်းႁႃတွၼ်ႈ ၸွမ်းၶႃႈ ၸွမ်းၶႃႈ ပီႈၸေးလေး ဢဝ်ပႆထွမ်ႇၶႃႈလႄႈ ပေႃးၼၼ် သင်ဝႃႈထွမ်ႇၵွၼ်ႇ ပီႈၸေးလေးဢွၼ်ႇယဵၼ်ငႄႈ မေႃႁူႉၵုင်ႇပေႃႈလေႃးမႄႈမႃႇတႃႇ ပဵၼ်တပႄးၸဝ်ႈသင်ႇၶႃႇ ထၢၵ်ႈယဝ်ႉသူ ပီႈမေႃလိၵ်ႈႁေႃထမ်း ၶမ်းယုသႃႇထုၸွမ်းလွင်ႈလီ ပီႈသၢမ်ၵမ်းၶႃႈၼေႃႈ။ သင်ဝႃႈပီႈၸေးလေးႁဝ်းဝႃႈ သဝ်းသေမိူင်းၵႆဝႃႈ ဢမ်ႇၸၢင်ႈပႆထိုင်သူၵၼ် လႆႈႁၼ်ၼႂ်းၽွင်းပိူၼ်ႈဢဝ်လူင်းဝႃႈ ပၼ်ႁႅင်းၼွင်ႉၶမ်းယုတႃႇသေႇ ႁဵတ်းဝႃႈပီႈၸေးလေးႁဝ်းတႄႉ ယင်းတိုၵ်ႉပဵၼ်မၢဝ်ႇယူႇၸေႇ ၸေႇပႆႇတေၼႃႈႁိူၼ်းတႄႉၼင်ႇဝႃႈ ၵူၺ်းၵႃႈသမ်ႉႁႂ်ႈၶမ်းယုႁႃမႅင်ႇ လွင်ႈၼၼ်ႉႁဝ်းၼွင်ႉဢမ်ႇၵျၢင်ႇ သူပီႈႁႃလိူၵ်ႈႁင်းၵူၺ်းလူးၼေႃႈ။ သင်ဝႃႈပီႈၸေးလေးႁဝ်း ၵူၼ်းလဝ်ႈတႃႇသႂ် ယူႇလႂ်ၵေႃႈ သူပီႈမီးသိၼ် မေႃၵိၼ်ၸွမ်းထမ်း ၸႂ်တမ်းဢၢင်ႈဢၢၼ်း လွင်ႈမဵဝ်းလႂ်ႁႂ်ႈဢွင်ႇၼႃႈ။ ပီႈတႄႉပဵၼ်ၵေႃႉၸၢႆးမျၢတ်ႈ ဢမ်ႇယွင်ႇဢမ်ႇလူႉ မေႃႁူႉသိၼ်မၼ်ႈလီၼႃႇ ပႃႇၼႃႇတိပၢတ်ႈ ဢမ်ႇသတ်းဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇမၢႆလၵ်ႉၶူဝ်းၶႂၢင် ပီႈၵူတ်းပွင်ၼွၼ်းၶၢင်း ဢမ်ႇၽၢင်ပႅတ်ႉမၢပ်ႇ ဢမ်ႇတၢပ်ႇယႃႈလဝ်ႈ ဢမ်ႇၶဝ်ႈပၢင်ၽႆႉ ဢမ်ႇႁၢႆႉၽူႈယိင်းတႄႉမၼ်ႈယႃႇ ပဵၼ်ၵေႃႉၸၢႆးမျၢတ်ႈလီတွၼ်း တူဝ်လဵတ်းၸႂ်ၸိုၼ်ႈသႂ် ဝႆႉၸွၼ်ငွၼ်းတႄႉၼေႃႈ။ သင်ဝႃႈႁၼ်ပီႈၸေးလေးႁဝ်း ယူႇလီၵိၼ်ဝၢၼ်ၶႃႈၼေႃႈ ဢမ်ႇႁဵတ်းၵၢၼ်ၵေႃႈ ႁႂ်ႈသူမီးငိုၼ်း ၼွၼ်းၵၢင်ဝၼ်းၵၢင်ၶိုၼ်းၵေႃႈ ႁႂ်ႈၸၢႆးပီႈလပ်းလီတႃႇသေႇ။ သင်ဝႃႈလႆႈတီႈၼႃႈႁိူၼ်းၵေႃႈ ႁႂ်ႈၺႃးသေ ၽူႈယိင်းၸႅတ်ႈ ၽူႈယိင်းမၢၼ်ႇ ယႃႇၶၢၼ်ႉလၢင်ႉဝၢၼ်ႇလၢင်ႉမေႃႈ ႁႂ်ႈမေႃႁၵ်ႉၶမ်း ပေႃႈလေႃးမႄႈမႃႇတႃႇ သူပီႈသွင်ပႃးလူးၼေႃႈ။ ႁႂ်ႈပီႈႁဝ်းလႆႈသေ မႄႈလဝ်ႈႁၢင်ႈလီ ပီႈဢိူၺ်း မိူၼ်သေၼၢင်းၽီႁူၵ်းၶူင်း ၸႂ်ၶဝ်ၼွၼ်းယွင်း ၸိူင်ႉမၼ်းၼုၼ်ႇၽူင်း ပိဝ်ၽွင်းမိူဝ်ႈလိူၼ်ႁႃႈလိူၼ်သီႇ။ ယႃႇပေႁႂ်ႈလႆႈမႄးၶီႈထီႇၸၢင်ႈၽွင်ႉ ႁႂ်ႈလႆႈမႄးမေႃႁၵ်ႉပီႈႁၵ်ႉၼွင်ႉသွင်ၽၢႆႇ ၵပ်းၵၢႆႇလွင်ႈတၢင်းႁူႉယဵၼ်ၺႄးၼႃႇၼႃႇ ပဵၼ်ၽူႈလီၸိူင်ႉမိူၼ်ပီႈၸရေးႁဝ်းၶႃႈၼေႃႈ။ ၵူၺ်းၵႃႈ ပီႈၸရေး ၵႃႈပၢၼ်ဝၢၼ်ႈမိူင်းယၢမ်းလဵဝ် ၵုၼ်ၶဵဝ်ၶူင်းၵၢင်ႁဝ်းသဝ်း ၽူႈယိင်းမေႃၵဝ်းၵေႃႈ မီးၼမ်မၢင်ၵေႃႉမႃးယႃႈ။ မၢင်ၵေႃႉၼႆႉ ၶူပ်ႇမိူဝ်းၵႃႈၵၢၼ်ၵႃႈၵျွင်းၼိုင်ႈပွၵ်ႈ ထွမ်ႇတြႃးသမ်ႉ ယူႇၼွၵ်ႈႁူဝ်ၵျွင်း ယူႇၼႂ်းသုမ်ႉၶဝ်ႈသဵၼ်ႈၼင်ပွင်သေထွမ်ႇ ၸႂ်သွမ်ႇၵႆႉလႄႇပွင်ႇပၢၵ်ႇဝႃႈ မုၼ်ၸဝ်ႈၸၢင်းၼႆႉ ႁေႃးတြႃးပေႉယဝ်ႉၼႃႇ တႃႇၶႂ်ႈၼွၼ်းမႃးဝႃႈၼေႃႈ။ ဢလူဝ်း သင်ႇၶႃႇၸဝ်ႈႁဝ်း ၵၼ်ႈႁေႃးတြႃးသဵင်ဝၢၼ် ၶၢၼ်ဢဝ်လွႆးလွႆး မေႃၽွႆးၶေႃႈၵႂၢမ်းသွၼ်ၶမ်းၸဝ်ႈပုတ်ႉထႃႇၼေႃႈ။ ၵူၺ်းၼႃႇ ပေႃးပဵၼ်ၵႂၢမ်းဢွၵ်ႇပၢၼ်မႂ်ႇ ႁွင်ႉသႂ်ႇသဵင်တွႆႇတႄႉ ထွမ်ႇယဝ်ႉပျေႃႇၼႃႇ ၶႃႈၵေႃႈၶွၼ်ႈမႃး ႁူဝ်ၵေႃႈၵိုင်ႇပႃးယဝ်ႉၼေႃႈ။ သင်ဝႃႈမၼ်းပဵၼ်ၼႆ မိူဝ်ႈလဵဝ် ငရၢႆးၵေႃႈမီးမိူင်းၵူၼ်း ပီႈဢိူၺ်းၵႃႈ မိူင်းၵူၼ်းႁဝ်းၵေႃႈ သင်တေယဵၼ်းပဵၼ်မိူင်းၽီယဝ်ႉ ၵူၼ်းဢၼ်ဢမ်ႇလီမီးသေ ပေႃးတေဢဝ်မႄးႁႂ်ႈတူၺ်း ၽူႈမီးသိၼ်ၶျဵတ်ႈၸႃႇဝႃႈ။ ၵူၺ်းၼႃႇ သမ်ႉဝႃႈမၢင်ၵေႃႉပဵၼ်ၼၼ် ၵႃႈပၢၼ်ဝၢၼ်ႈမိူင်းပဵၼ်မႃး သူၵဝ်ႁဝ်းႁႃး ၵိုၵ်းပႃးၽူႈပၼ်ႁႅင်း ၼွင်ႉၶမ်းယူႇ ၵူႈၵေႃႉတႄႉ တိုၼ်းဝႃႈဢမ်ႇပဵၼ် လႅပ်ႈတေၸႂ်ၵတ်းယဵၼ်မီးသိၼ်ၵူၺ်းၵူၺ်း ၼွင်ႉတူၺ်းၵေႃႈ တိုၼ်းဝႃႈယုမ်ႇယူႇ ႁဵတ်းဝႃႈၼၼ်ၵွၼ်ႇၵေႃႈ ပိူၼ်ႈလႃႇႁေႃး ပီႈဢိူၺ်း ပႆႇမီးမေးၵေႃႈ ယႃႇပူႇယႃႇမႆႈ ယႃႇၶီႈသင်လႃးလႃး ပေႃးဢၼ်ပၢၼ်ဢွၼ်ထိုင်မႃး ႁဵၼ်းပႃးပူၵ်ႉၶူဝ်း ပၢႆႈမိူဝ်းႁွတ်ႈမိူင်းတႂ်ႈမိူင်းၼိူဝ် ဢမ်ႇလွတ်ႈၼႆဝႃႈ။ ပီႈဢိူၺ်း ၼွင်ႉၶမ်းယူႇ ပေႃးၵႃႈၼႆႉၵွၼ်ႇၼႃႇ ပေႃးၼၼ် ပေႃးတေလၢတ်ႈၵႂႃႇၼမ်ၼမ် ၵူဝ်ပီႈၶမ်ၸႂ်ၼႂ်းတပ်ႉ ႁၢမ်းလပ်းၶိုၼ်းယဵၼ် ၵူဝ်ပဵၼ်ဝူၼ်ႉၼမ် ဢမ်ႇႁတ်းဢဝ်မေး ပီႈၸရေးႁဝ်း ၼွင်ႉၶႃႈယဵၼ်ၵိုတ်းၵွၼ်ႇ တီႈၼႆႈၵမ်းၼိုင်ႈၵွၼ်ႇၶႃႈ သူၺ်ႇသူပီႈၸရေးႁဝ်းၼေႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်ထၢင်ႇ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼၼ်ႉၼႃႇ လႃႈလီႈတွင်ႈထၢမ်သႂ်ႇမေႃၵႂၢမ်း မေႃၵႂၢမ်းၵေႃႈ ပဵၼ်ဝေႃးႁႃရ လင်ႇၵႃႇၵပ်ႉယႃႇ တၢင်းၶႅၼ်ႇလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆး လႆႈတူဝ်ႈတွပ်ႇမႃး ၶိုၼ်းပီႈၸရေး ပေႃႈၸရေးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၼွင်ႉၼၢင်းၶမ်းယူႇၶႃႈ ၸႃႇတိဝဵင်းမိူင်းၵိုင် မိူဝ်ႈလဵဝ်ၵေႃႈ မႃးထိုင်သဝ်းယူႇတၢင်းႁူဝ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပဵင်းလူင်လၵ်းတႅင်ႇၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ၼႂ်းဝဵင်းပဵင်းလူင်ၶႃႈ။ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈယႃႉသႅင်ႇယႃႉႁိူၼ်း ပိူၼ်ႈတေပုၵ်ႈႁိူၼ်းမႂ်ႇ ပိူၼ်ႈပုၵ်ႈႁိူၼ်းမႂ်ႇၵၼ် ၽွင်းယၢမ်းလိူၼ် 12 ၼႆႉၼေႃႈ။ ၸႂ်ႉၶၢဝ်းတၢင်းမွၵ်ႈ 4-5 လိူၼ်ၼႆလႄႈ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂႃႇပုၵ်ႈၸေႃႇတီႈမႂ်ႇၼၼ်ႉၶႃႈ။ ပေႃးၵႂၢမ်းႁူပ်ႉထူပ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ပီႈၼွင်ႉတၢင်းဝဵင်းႁႅင်းၶႃႈ တီႈယၢမ်ႈၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ ၼႂ်းဝဵင်း တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၵူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်း ၸတဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ။ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႇၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ၵၢင်ၶိုၼ်း ပုတ်းၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူး။ သိုဝ်ႉၺႃးဝၼ်းပွၵ်ႉတႃႇႁူး ဝၼ်းပုတ်း သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈလႄႉၵၼ်ၼင်ႇၼႆၶႃႈ။ ၵူၼ်းၸၼေႇ ဝၼ်းသဝ်ၼၼ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉၼႆလႄႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၼင်ႇႁိုဝ်တေၵႃႉဢွင်ႇၶၢႆမၢၼ် ၼႃႈၵၢၼ်ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၸိူဝ်ႉၶိူဝ်းတႆး ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလႅင် လႅင်ၼုမ်ႇ လႅင်ထဝ်ႈ လႆႈသဵင်ႈၶႃႈ။ သီၶၢဝ်ၼႄႇ ၶၢဝ်ထဝ်ႈၼႄႇ သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇၼႄႇ သီၶမ်းၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ပိူၼ်ႈဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ၵွပ်ႈပိူဝ်ႈမၼ်းပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ၼင်ႇႁိုဝ်ပၢၼ်ၵူၼ်းတေမီးဢယႃႇၸႃႇ ၼႂ်းတၢင်းပၢၼ်ပဵၼ်ၵူၼ်း ၵွပ်ႈပိူဝ်ႈၵၢၼ်ပဵၼ်ၵူၼ်း လူဝ်ႇၵိၼ် လူဝ်ႇၼုင်ႈ လူဝ်ႇဝႆ လူဝ်ႇၵႂႃႇ လူဝ်ႇပႆ လူဝ်ႇႁဵတ်းႁၢင်ႈသၢင်ႈပွင် ႁႃလဵင်ႉတွင်ႉ လူဝ်ႇဝႆႉတႃႇတီႈတေ ႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ လႆႈသိုပ်ႇသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ သိုပ်ႇသၢႆၸႂ် လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီၼႆလႄႈ ၸႃႉၸိူဝ်းၼႆႉၵေႃႈ ပဵၼ်ၵိရိယႃႇ ၼင်ႇႁိုဝ်ပၢၼ်ပဵၼ်ၵူၼ်း တေလႆႈမီးဢယႃႇၸႃႇ ဢၢႆႁွမ်ဢၢႆႁိုၼ်း တေလႆႈလီသေဢွၼ်တွၼ်းသေၵဝ်ႇ တေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈမီးမေး ႁဝ်းမီးမေး ပိူၼ်ႈမီးၽူဝ် ႁဝ်းမီးၽူဝ် တၢင်းလီၵူဝ်တေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပၢၼ်ၵူၼ်းႁဝ်းၶႃႈၼၼ်ႉ တေလႆႈမီးတၢင်းမူၼ်ႈပျေႃႇ သုၶၶျၢမ်းသႃႇ ၼမ်သေတၢင်းတုၵ်ႉၶယၢပ်ႇၵိၼ်းၼၼ်ႉၶႃႈယဝ်ႉၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ တီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈပွၵ်ႈ ၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉ တီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း ၵူၺ်းၼႃႇ မိူဝ်ႈလဵဝ်ၼႆႉ ႁဝ်းၶႃႈသုတ်ႉၵႂႃႇ ၶၢႆႉၵႂႃႇတၢင်းၸၢၼ်းတၢင်းတႂ်ႈထႅင်ႈဢိတ်းၼိုင်ႈ ႁႂ်ႈၵႂႃႇတီႈသႅင်ႇလၢၼ်ႉ ၾၢႆႉတွင်း မႆတွင်း တီႈပိူၼ်ႈၶၢႆၶူဝ်းလဵင်း တေယူႇၽၢႆႇၶႂႃမိုဝ်း မိူဝ်ႈပူၼ်ႉမႃးယူႇသၢႆႉမိုဝ်း မိူဝ်ႈလဵဝ်ယူႇၽၢႆႇၶႂႃမိုဝ်း ႁိမ်းတိုၵ်းဢေႃႇတေႃႇ တီႈပိူၼ်ႈၼဵၵ်းဢဝ်ငိုၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ ယူႇတၢင်းၸၢၼ်းတၢင်းတႂ်ႈၼၼ်ႉ ၸိုဝ်ႈဝႃႈ သႅင်ႇလၢၼ်ႉၾၢႆႉတွင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ၵူၼ်းၵေႃႉၵိူတ်ႇပီမႃႉၶၢမ်ႇၼေႃႈ ၼႂ်းဝၼ်းလိူၼ် 12 လပ်း ယႃႇပေလႆႈၵၢတ်ႈလႆႈၵျႃႇ ၼွင်ႉတႃႉမႆႈၸႂ်ၸွမ်းၼႃႈ။ ၸိူဝ်းၸႃႉၵိူတ်ႇပီမူၶႃႈ ဢမ်ႇၼၼ် ႁွင်ႉဝႃႈပီၸၢင်ႉၶႃႈ ယဝ်ႉၵေႃႈ ၵိူတ်ႇပီငူးဢွၼ်ႇ ပီလိင်း ပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်ပိူဝ်ႉလႄႈ ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် ၵေႃႈသတိပႃး ႁႂ်ႈလႆႈၵျိူဝ်းၸႃး တႆႇလွႆးၵျိူဝ်းဢူၼ်ၵျိူဝ်းပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ် 12 လပ်း ၵျႃႇသပတေး ဝၼ်းၽတ်းထီႉ 20 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉထႅင်ႈ ပေႃႈၸေးလေး မိူဝ်ႈၼႆႉ တႆႈယဝ်ႉၶႃႈ။ ပူၼ်ႉသေၵမ်းၶႃႈဢေႃႈ။ မႃႉ သျႃး မႃႉ၊ မျႃႉ သျႃး မျႃး၊ မျွၵ်ႉ သျႃး မျွၵ်ႉ၊ ထွၵ်ႉ သျႃး ထွၵ်ႉ၊ ဢွင်ႇ သျႃး ဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။